ဢေႃႈၶႃႈ မႂ်ႇသုင်ၶႃႈ။ ဝီႇတီႇဢူဝ်ႇၼႆႉၵေႃႈ တေမႃးလၢတ်ႈၼႄပီႈၼွင်ႉႁဝ်းၵမ်ႈၽွင်ႈ ၸိူဝ်းဢၼ်ပႆႇႁူႉလႄႈသင် ၸိူဝ်းဢၼ်ႁူႉသေ ပႆႇတႅတ်ႈတေႃး ပႆႇတႅတ်ႈၼႅတ်ႈၼႃႇၶႃႈၼေႃႈ။ ၼင်ႇႁိုဝ်တေတႅတ်ႈၼႅတ်ႈၼၼ်ႉၼႃႇ တေၶိုၼ်းမႃးလၢတ်ႈၼႄပိူင်တႅၵ်ႈၼႃႇၶႃႈၼေႃႈ။ ငဝ်းလၢႆးမိူဝ်ႈလဵဝ်ၼႃႇ ၵၢပ်ႈသူဝ်ႇသျႄႇမီႇတီႇယႃႇၼေႃႈ။ ပေႃးၵၢပ်ႈသူဝ်ႇသျႄႇမီႇတီႇယႃႇၼႆႉ ပိူၼ်ႈၸႂ်ႉမီႇတီႇယႃႇႁႂ်ႈႁႃငိုၼ်းၼႆႉ မၼ်းတေပဵၼ်တွၼ်ႈတႃႇႁွမ်ၼမ်ၶိုၼ်ႈ မီးၼမ်ၶိုၼ်ႈ တိူဝ်းလိူဝ်ၵဝ်ႇၼႃႇၼေႃႈ။ ၵမ်ႈၼမ် လွၵ်းလၢႆးမီႇတီႇယႃႇမိူဝ်ႈလဵဝ်ၼႆႉ ပိူၼ်ႈလႆႈၸႂ်ႉယုၵ်ႉတူဝ်ယၢင်ႇ ဢၼ်ႁၼ်ယူႇသိုဝ်ႈၼႃႈတၼ်းတႃၼႃႇၼေႃႈ။ ၵႂၢမ်းတႆးႁဝ်းပိူၼ်ႈဝႃႈ ႁူႉတၼ်းၵၢၼ်ႁႃတၼ်းၵိၼ်ၼႃႇ။ ဢၼ်ႁၼ်ယူႇသိုဝ်ႈၼႃႈတၼ်းတႃၼႆႉ ပေႃးပဵၼ်ၼႂ်းမိူင်းထႆးၼႆႉ တေႁွင်ႉလူတ်ႉႁွင်ႉၵႅပ်ႉ ၸႃႉၵႂႃႇၸိူဝ်းၼႆႉၼႃႇ ၸႂ်ႉထူဝ်းရသပ်းသင်သင်။ ပေႃးႁဝ်းလိူၵ်ႈလူတ်ႉၸႃးလီ လူတ်ႉလူလူဢိတ်းၼႆႉ ႁဝ်းၵႂႃႇတႃႈပႆတၢင်းၼႆႉၵေႃႈ ဢၢႆႈမေႃႁူဝ်တွင်းၶဝ် တေဢမ်ႇပေႃးၸႅတ်ႈၶႃႈၼေႃႈ ၼႂ်းပိူင်တႅၵ်ႈ။ ၵမ်းၼႆႉ ႁမ်ႉတွၼ်ႈတႃႇၸဝ်ႈငိုၼ်းသႃႇၶဝ် တွၼ်ႈတႃႇၸဝ်ႈလူတ်ႉၸဝ်ႈၵႃးၶဝ်ၼႃႇ မိူၼ်ၼင်ႇယုၵ်ႉတူဝ်ယၢင်ႇ တႅၵ်ႉသီႇၶဝ်ၼႃႇ ပေႃးၶဝ်ဢမ်ႇၸႂ်ႉ ရပူပ်ႇၵႅပ်ႉဝႃႈ ရပူပ်ႇပူတ်းဝႃႈၼႆ လုၵ်ႈၶႃႉၶဝ် တေဢမ်ႇပေႃးၼမ်ၼႃႇ ဢၼ်ႁဝ်းႁၼ်သိုဝ်ႈၼႃႈတၼ်းတႃၼေႃႈ။ ယဝ်ႉၶေႃႈၵေႃႈ ၶေႃႈမၢႆသွင်မႃး ၸၢႆႇငိုၼ်း သၵႅၼ်ႇဢဝ် တႃႇတေလူတ်းယွၼ်ႇလွင်ႈထွၼ်ၽိတ်း ပၼ်ငိုၼ်းၽိတ်းၼႆႉ ပေႃးႁဝ်းတူၺ်းလီလီ ႁဝ်းလူဝ်ႇသၵႅၼ်ႇဝႃႈ ၵႃႈပုင်ႇတႅၵ်ႈ 550 ၼႆႉ ၼၼ်ႉၼႃႇ။ ႁဝ်းၵေႃႈၵူတ်ႇ 550 ႁႂ်ႈၵူတ်ႇတူၺ်းလီလီၼႃႇ ၼႆႉတႃႇတေလႆႈဢၢၼ်ႇငိုၼ်းၽိတ်း ထွၼ်ငိုၼ်းၽိတ်း ယဝ်ႉၵေႃႈ လူတ်းယွၼ်ႇၶၢဝ်းယၢမ်း တီႈဢၼ်ႁိပ်ႈၼႅတ်ႈ ၼႂ်းပိူင်တႅၵ်ႈ ဢၼ်ႁဝ်းႁၼ်လႆႈၼေႃႈ မီႇတီႇယႃႇ။ ၵမ်းၼႆႉ တွၼ်ႈတႃႇမီႇတီႇယႃႇသေ ၸႂ်ႉၽၢၼ်ႇသူဝ်ႇသျႄႇဢွၼ်ႇလၢႆးသေ ႁဵတ်းႁႂ်ႈ ယႃႇႁႂ်ႈၵူၼ်းဢၼ်ႁၢႆႉ ဢၼ်မိူၵ်ႈ ဢၼ်လိူင်ႈၼၼ်ႉ ပႄႉၵိၼ်ၵၼ်လႄႈၼႆႉ ၸႂ်ႉသူဝ်ႇသျႄႇမီႇတီႇယႃႇ ႁႂ်ႈပိုၼ်ၽႄႈၵႂႃႇတင်းၼမ်ၼႃႇ ႁႂ်ႈၵူၼ်းတင်းၼမ်လႆႈႁပ်ႉႁူႉ ႁႂ်ႈၵူၼ်းတင်းၼမ်လႆႈႁၼ်ၸွမ်းၼႃႇ ၵေႃႉလႂ်ႁဵတ်းၽိတ်း ၵေႃႉလႂ်ႁဵတ်းထုၵ်ႇ ၵေႃႉလႂ်ႁဵတ်းမၢၼ်ႇမႅၼ်ႈ ၸႃႉၵႂႃႇၸိူဝ်းၼႆႉၼေႃႈ။ ယုၵ်ႉတူဝ်ယၢင်ႇ ဢၼ်ပဵၼ်မုၼ်ၸဝ်ႈတီႈ ၵျွင်းသွၼ်လိၵ်ႈတီႈၼိုင်ႈ ပေႃးထုပ်ႉၸဝ်ႈသၢင်ႇဢွၼ်ႇၼႆ ႁဵတ်းႁႂ်ႈပိူၼ်ႈႁၼ်ႁႄ ယဝ်ႉၵေႃႈလႆႈႁပ်ႉတၢင်းၽိတ်း ဝႆးဝႆး ၸႃႉၵႂႃႇၸိူဝ်းၼႆႉ တေႃႇႁႂ်ႈမုၼ်ၸၢင်းပႃးၼၼ်ႉ ပေႃးလႆႈထၢၵ်ႈၼႆၵေႃႈ မၼ်းၵေႃႈမီးမႃး ၸႃႉၵႂႃႇၸိူဝ်းၼႆႉ ဢိင်ဢၢင်ႈၼႂ်းမီႇတီႇယႃႇၼေႃႈ။ ဢၼ်ၶႃႈၶႂ်ႈလၢတ်ႈတႄႉၵေႃႈ လွၵ်းလၢႆးႁႃငိုၼ်းၼေႃႈ မိူဝ်ႈပူၼ်ႉမႃး မိူဝ်ႈၼႂ်းဝၼ်းထီႉ 25 ၼေႃႈ မိူဝ်ႈဝၼ်းထီႉ 24 လိူၼ်ထူၼ်ႈ 4 ၼၼ်ႉ ၶႃႈႁၼ်ပီႈၼွင်ႉႁဝ်းၶႃႈ လူင်းၸိူၵ်ႈႁေ တူၵ်းၸိူၵ်ႈ ၸႃႉၵႂႃႇၸိူဝ်းၼၼ်ႉၼႃႇ။ ၼႆၵေႃႈ သင်ဝႃႈ ၺၢၼ်ႇႁဝ်းၵေႃႉၼိုင်ႈလႄႈၵေႃႉၼိုင်ႈ တူၺ်းထိုင်ၵၼ် မေႃပွင်ႇၸႂ်ၼိူဝ်ၵၼ်ႁႄၼႃႇ သွၼ်လွၵ်းလၢႆးႁႃငိုၼ်းၽၢႆႇပၢႆးမီႇတီႇယႃႇၼႆႉၼႃႇ မၼ်းတေၵႂႃႇလႆႈၵႆတႄႉတႄႉၶႃႈ။ ဢၼ်ၵမ်ႈၼမ်ပိူၼ်ႈတေဢမ်ႇဢွၵ်ႇမႃးလၢတ်ႈၼေႃႈ ၶႃႈႁဝ်းတေဢွၵ်ႇမႃးလၢတ်ႈၼႄ ၸႂ်ႈႁႃႉဢမ်ႇၸႂ်ႈၼႃႇ ၸိူဝ်းဢၼ်ၸႂ်ႉမီႇတီႇယႃႇ ၸႂ်ႉဢိၼ်ႇထႃႇၼႅတ်ႉႁေ ၵႃႈတဵမ်ၼႅတ်ႉသူ 1 လိူၼ်ၼႆႉ 250 တီႈဢေႇသုတ်း မၢင်ၸိူဝ်းၵေႃႈ 199 ၼေႃႈ မၢင်ၸိူဝ်းၵေႃႈ ထိုင် 500 600 700 ၸိူဝ်းၼႆႉၼေႃႈ ႁႂ်ႈပေႃးၼႅတ်ႉပေႃးႁႅင်းၼႃႇ ၼင်ႇႁိုဝ်တေၶိုၼ်းပိၼ်ႇမႃးပဵၼ်လၢႆးလၢႆးၼၼ်ႉၼႃႇ ၶႃႈၶႂ်ႈလၢတ်ႈဝႃႈ ႁႂ်ႈမေႃႁႃငိုၼ်းၸွမ်းသူဝ်ႇသျႄႇၼေႃႈ။ ပေႃးႁဝ်းမေႃႁႃငိုၼ်းၸွမ်းသူဝ်ႇသျႄႇၼႆ ယုၵ်ႉတူဝ်ယၢင်ႇၶႃႈၼႃႇ သင်ဝႃႈ ၵၢပ်ႈယုၵ်ႉဢိၼ်ႇထႃႇၼႅတ်ႉ ၶိုၼ်ႈမႃးၼၼ်ႉၼႃႇ ၶႃႈၵေႃႈတိုၵ်ႉပဵၼ်ၵူၼ်းၵိၼ်ငိုၼ်းလိူၼ်ၵိၼ်လၢႆးဝၼ်း မိူၼ်ပီႈၼွင်ႉၶဝ်ယူႇ။ ၶႃႈၵေႃႈဢမ်ႇလႆႈၵိၼ်ငိုၼ်းလိူၼ်ၵိၼ်လၢႆးဝၼ်းမႃး မီးပီပၢႆယဝ်ႉၼေႃႈ။ ယဝ်ႉၵေႃႈမႃးႁဵတ်းၵၢၼ်တူဝ်ၵဝ်ႇ မႃးယူႇၸွမ်းၸဝ်ႈၼၢႆးႁေ ယဝ်ႉၵေႃႈႁဵတ်းၵၢၼ်သူင်ႇၵၢၼ်ႁႂ်ႈၼၼ်ႉၼေႃႈ ၵေႃႈလႆႈဝႃႈၵိၼ်ပိူဝ်ႇသႅၼ်ႉၼႃႇၼေႃႈ ဢမ်ႇလႆႈၵိၼ်ငိုၼ်းလိူၼ် ၵိၼ်ပိူဝ်ႇသႅၼ်ႉၼႃႇ။ ယုၵ်ႉတူဝ်ယၢင်ႇ 100 ၼႆႉ 3 ဝၢတ်ႇၼႆႉ 1000 ၼႆႉ 30 ၼႆႉၼႃႇ ဢမ်ႇၼၼ်ၵေႃႈ ၵိၼ်တေႃႇၵေႃႉ ၼိုင်ႈၵေႃႉၼႆႉ 700 ထိုင် 1200 ၼႆႉၼႃႇ။ ပေႃးဝႃႈလႆႈၵိၼ်ၸိူင်ႉၼႆ ဝၢင်းသၢႆငၢၼ်း ဝၢင်းထိမ်းငၢၼ်းၼႃႇ။ ဢၼ်ၶႃႈလၢတ်ႈယူႇမိူဝ်ႈလဵဝ်ၼႆႉ ဢမ်ႇၸႂ်ႈၶျႄးလုၵ်ႈသူႉၶႃႈၼေႃႈ ပဵၼ်လွင်ႈႁဵတ်းဝတ်းဝႆႉ တွၼ်ႈတႃႇပီႈၼွင်ႉႁႅင်းၵၢၼ်ႁဝ်း။ ယွၼ်ႉပိူဝ်ႈဝႃႈ ပေႃးပီ 2027 ယဝ်ႉၵေႃႈ ပၢႆပီ 2026 ၼႆႉ တေမီးၵူၼ်းပီႈၼွင်ႉႁႅင်းၵၢၼ် တေႃႇဝတ်းတေႃႇဝႆႉ မီးပဵၼ်သၢမ်ၵုမ်ႇ မႃးထၢပ်ႈၵၼ် ဢၼ်ႁဵတ်းဝတ်းမႂ်ႇ ဢၼ်တေႃႇဝတ်း 2 ပီ ဢၼ်တေႃႇဝတ်းပီၼႆႉ ၸႃႉၵႂႃႇၸိူဝ်းၼႆႉ ဢၼ်တေမူတ်းၼႂ်းလိူၼ်ထီႉ 3 ဝၼ်းထီႉ 31 ၼႆႉ တေဢွၼ်ၵၼ်လႅၼ်ႈမႃးတေႃႇၵၼ်တင်းၼမ်တင်းလၢႆ ႁႂ်ႈၶိုၼ်းၵၢပ်ႈမႃးပဵၼ်လၢႆးလႆႈ ႁႂ်ႈၶိုၼ်းပိၼ်ႇမႃးပဵၼ်လၢႆးလႆႈ ပီႈၼွင်ႉႁႅင်းၵၢၼ်ႁဝ်းၼၼ်ႉ တေလႆႈႁဵတ်းၸိူင်ႉႁိုဝ်ၼႆ ႁဝ်းလူဝ်ႇလႆႈမေႃၸႂ်ႉမီႇတီႇယႃႇၼေႃႈ။ ပေႃးဝႃႈၸႂ်ႉမီႇတီႇယႃႇလႄႈ ဢမ်ႇလႆႈငိုၼ်းၼႆ ၶႃႈႁၼ်လုင်းဢွင်ႇၶႃႈပႃႈၶမ်းငႄႈၼေႃႈ ဢၼ်ၸႂ်ႉမီႇတီႇယႃႇလႄႈ ဢမ်ႇလႆႈငိုၼ်း ဢဝ်ပဵၼ်ၶိူင်ႈမိုဝ်းပိူၼ်ႈၵႂႃႇၼႃႇ။ ဢၼ်ၸိူဝ်းမေႃၸႂ်ႉမီႇတီႇယႃႇ ႁႂ်ႈလႆႈငိုၼ်းၼႆၼႆႉ မေႃၸႂ်ႉမီႇတီႇယႃႇ မီႇတီႇယႃႇလင်ယဝ်ႉၼႆ ႁဝ်းလူဝ်ႇလႆႈႁူႉလိၵ်ႈပႃးၶႃႈၼေႃႈ။ ႁူႉလိၵ်ႈၼႆႉၼႆ ႁူႉလိၵ်ႈတီႈသုတ်း ၼိုင်ႈမဵဝ်းၵေႃႈလႆႈ သွင်မဵဝ်းၵေႃႈလႆႈ သၢမ်မဵဝ်း ၶႅၼ်းလီၶႃႈၼေႃႈ။ လိၵ်ႈႁၢင်ႈလႃႇၼႃႇ မၢႆၼိုင်ႈ လိၵ်ႈထႆး ဢမ်ႇၼၼ်ၵေႃႈ လိၵ်ႈမၢၼ်ႈ လိၵ်ႈဢင်းၵိတ်ႉ ၸိူဝ်းၼႆႉၼေႃႈ။ ပေႃးဝႃႈ လႃးလႃး ဢမ်ႇႁူႉလိၵ်ႈၸိူဝ်းၼႆႉၼႃႇ ႁူႉလိၵ်ႈတႆးလႃႇ ၸင်ႇလႆႈၼႃႇ။ ပေႃးၺႃးဢၼ် ႁဝ်းၵႂႃႇၺႃးထိမ်းငၢၼ်းလီ ဢၼ်မိူၼ်ၼင်ႇပိူၼ်ႈႁပ်ႉႁဵတ်းဝတ်းႁဵတ်းဝႂ် ပဵၼ်တူဝ်တႅၼ်းတီႈလီၼႃႇ ႁဝ်းၶႂ်ႈပိၼ်ႇပဵၼ်ၽၢႆႇတႆးပၼ်ႁႃႉ ႁဝ်းယၢမ်ႈၼႃႇ။ ပေႃးႁဵတ်းၼႆၼႃႇ ႁဝ်းယွမ်းႁပ်ႉတူဝ်ႁဝ်းႁဵတ်းၼႃႇ ႁဝ်းၵႂႃႇလႆႈၵႆၶႃႈ။ မၼ်းပဵၼ်ၸိူင်ႉႁိုဝ်ၼႃႇ ပီႈၼွင်ႉႁဝ်းၵမ်ႈၽွင်ႈၼႃႇ ၶႂ်ႈပိူၼ်ႈသွၼ်ၶဝ်မူတ်းမူတ်း သွၼ်ၶဝ်ယဝ်ႉ ပေႃးၶဝ်ၵႅင်ႇႁၢမ်ႈ ၶဝ်ဢမ်ႇၶႂ်ႈၶိုၼ်းပိုၼ်ႉတီႈယူႇပိူၼ်ႈႁေ ႁႂ်ႈပိူၼ်ႈၵိုတ်းလိုဝ်ႈ ၶဝ်ၶႂ်ႈမႃးတႅၼ်းၸႃႉၵႂႃႇၸိူင်ႉၼၼ်ၼႃႇ။ ၼႆႉ ဢၼ်ၼႆႉမၼ်းပဵၼ်ၵႂၢမ်းလႆႈၼေႃႈ။ မိူၼ်ၼင်ႇၵူၼ်းၵႂႃႇႁၢတ်ႇပႃဝႃႈ ႁဝ်းၵေႃႈႁၢတ်ႇၼမ်ႉႁႅင်ႈႁေ ယဝ်ႉၵေႃႈႁႂ်ႈပိူၼ်ႈမႃးၺွပ်းပႃၼႃႇ ဢမ်ႇမီးၽႂ်ႁဵတ်းပၼ်လႆႈ ပႃးတဵမ်ပီႈၼွင်ႉႁဝ်းၶႃႈ။ ပိူၼ်ႈသွၼ်ၵၢၼ်ၸဝ်ႈၵဝ်ႇမေႃမႃးႁေ ၶႂ်ႈႁႂ်ႈပိူၼ်ႈလိုဝ်ႈၵၢၼ်ႁေ ၶႂ်ႈမႃးတႅၼ်းပိူၼ်ႈ။ ၵမ်းၼႆႉ ၸဝ်ႈၵဝ်ႇတႃႇတေမႃးတႅၼ်းပိူၼ်ႈၼႆႉၼႃႇ ၸဝ်ႈၵဝ်ႇႁူႉၸၵ်းလီႁႃႉ ၼႂ်းၶူင်းၵၢၼ်ပိူၼ်ႈ လူဝ်ႇႁဵတ်းဢေႇၵသၢၼ်ၼႆႉ မၼ်းၸၢင်ႈႁႃႉ ယဝ်ႉၵေႃႈ ၶွမ်ႇပိဝ်ႇတႃႇၸိူဝ်းၼႆႉ ၸဝ်ႈၵဝ်ႇၵႅင်ႇ။ ၵမ်းၼႆႉ ပေႃးၸဝ်ႈၵဝ်ႇၵႅင်ႇမႃး လွင်ႈယုမ်ႇယမ်ၸိူဝ်းၼႆႉ ၸွင်ႇမၼ်းမီးၼႃႇ မၼ်းတေလႆႈမႃးသိုဝ်ႉၸႂ်ၵၼ်ၼၼ်ႉၼႃႇ။ ဢမ်ႇၸႂ်ႈဝႃႈ မိူၼ်ၼင်ႇပုင်ႇတႅၵ်ႈ လွင်ႈႁဵတ်းဝတ်းႁဵတ်းဝႂ် ႁဝ်းလႅတ်းၵႂႃႇပိုတ်ႇတီႈၵဵင်းမႆႇ ၵႂႃႇပိုတ်ႇတီႈရယွင်းၼႃႇ ပေႃးႁဝ်းဢမ်ႇမီးၶဝ်ႈႁႃလႆႈ ၸဝ်ႈၼႃႈတီႈတမ်းရူတ်ႇၶဝ် ယဝ်ႉၵေႃႈ ၽူႈယႂ်ႇၵူၼ်းလူင် ဢၼ်ႁဵတ်းၵၢၼ်ၸႃႉၵႂႃႇၸိူဝ်းၼႆႉၼႃႇ ဢမ်ႇၸႂ်ႈဝႃႈ ႁဵတ်းဝတ်းပၼ်ပိူၼ်ႈယဝ်ႉ လၢႆလၢႆယဝ်ႉလႄႈ ပေႃးထိုင်ၵမ်းလိုၼ်းမႃး လူဝ်ႇၶေးမႃး လူဝ်ႇသင်မႃးၼႆႉ မၼ်းလႆႈၸႃႉၵႂႃႇၸိူဝ်းၼႆႉၼႃႇ။ ၼႆႉၵေႃႈ ပီႈၼွင်ႉၶဝ် လူဝ်ႇလႆႈႁပ်ႉႁူႉထိုင်ၼေႃႈ။ ဢၼ်ၶႃႈၶႂ်ႈလၢတ်ႈတႄႉၵေႃႈ ၸိူဝ်းမေႃၸႂ်ႉမီႇတီႇယႃႇ လင်လင်ၼၼ်ႉ ၼႆၵေႃႈ ပိူၼ်ႈၵေႃႈမႃးယူႇမိူင်းထႆး ၸဝ်ႈၵဝ်ႇၵေႃႈမႃးယူႇမိူင်းထႆးၼႆႉ ယုၵ်ႉတူဝ်ယၢင်ႇ ၶႃႈပဵၼ်တႆးၵေႃႉၼိုင်ႈ လုၵ်ႉတီႈၼႂ်းမိူင်းတႆးသေ မႃးႁဵတ်းၵၢၼ်မိူင်းထႆး ၶႃႈမႃးႁဵတ်းၵၢၼ် ႁႃၸဝ်ႉၵိၼ်ၶမ်ႈ ၸွင်ႇပီႈၼွင်ႉၶဝ်ၵေႃႈ ၵဝ် ၵမ်းလိုၼ်းမႃး ၶႃႈပိၼ်ႇတူဝ်ၶႃႈၼႆႉ ဢေႃႈ မိူဝ်းၼႃႈႁႃႁူၵ်းမႃးၼႆႉ ပေႃးမေႃၸႂ်ႉၶွမ်ႇပိဝ်ႇတႃႇၼႆႉ မၼ်းသႃႇၼႆႉ ၶႃႈတေမႃးသိုဝ်ႉၶွမ်ႇပိဝ်ႇတႃႇၼႆႉ မိူဝ်ႈဢသၢၵ်ႈၶႃႈ 23 ၶႃႈၼႃႇ။ ၶႃႈၵေႃႈၶတ်းၸႂ်လဵၼ်ႈ ဢမ်ႇၸႂ်ႈသိုဝ်ႉမႃးတူၺ်းလၢႆလၢႆၶႃႈၼႃႇ။ ပိူၼ်ႈဝႃႈသိုဝ်ႉမႃးတႅမ်ႈမႃးလူ ဢမ်ႇၸႂ်ႈသိုဝ်ႉမႃးဝႆႉပၼ်ၼူၼႆၼႃႇၼေႃႈ ပေႃးသိုဝ်ႉၸေႈမႃးလႄႈ ၵႃႈၶႃႈၶဝ်ၵေႃႈမႃးၶတ်းၸႂ် တေႃႇပေႃး မိူဝ်ႈဢၼ်ၼၼ်ႉ ဢသၢၵ်ႈၶႃႈ 23 ၶႃႈသိုဝ်ႉၶွမ်ႇပိဝ်ႇတႃႇ ယဝ်ႉၵေႃႈ ၶႃႈၵေႃႈ ႁမ်ႉလႆႈမႃးႁဵတ်းၵၢၼ်ၼႂ်းလုမ်း မိူဝ်ႈဢသၢၵ်ႈၶႃႈ 27 ပႆႇထိုင်ဢသၢၵ်ႈၶႃႈ 27 ၼႃႇ ၶႃႈႁဵတ်းၵၢၼ်မႃး ဢသၢၵ်ႈၶႃႈ 31 ၶႃႈၸင်ႇတေႁၼ်ၽၢႆ။ ပေႃးၶႃႈႁၼ်ၽၢႆၼႃႇ ၶႃႈလႆႈၵိၼ်တင်းငိုၼ်းလိူၼ်ႁေ လႆႈၵိၼ်တင်းပိူဝ်ႇသႅၼ်ႉႁေၼႃႇ မိူဝ်ႈၽွင်းယၢမ်းၼၼ်ႉၼႃႇ ၵမ်ႈၼမ်ၼႃႇ ပီႈၼွင်ႉယၢင်းဝႃႈ ပီႈၼွင်ႉၸၢဝ်းၶိူဝ်းမၢၼ်ႈဝႃႈၼၼ် တေမႃးၸၢင်ႈၶႃႈ။ ၶႃႈၼႆႉၶဝ်ႈၸႂ်ၽိတ်းဝႃႈ ဢေႃႈ တႆးႁဝ်းၼႆႉ မႃးပၼ်ႁႅင်းႁဝ်းလူင် တီႈတႄႉႁဝ်းပႆႇၶဝ်ႈထိုင် ပေႃးႁဝ်းၶဝ်ႈထိုင်ၵမ်းလိုၼ်းမႃးၼႃႇ ၽိူဝ်ႇထိုင်ဢသၢၵ်ႈၶႃႈလႆႈ 33 34 မႃးၸိူင်ႉၼၼ် ပီႈၼွင်ႉတႆးႁဝ်းၼႆႉ ထလၵ်းမႃးႁဵတ်းဝတ်းတၢင်းၶၢၼ်ႉႁႂ်ႈ ပီလႅၵ်ႈ 75 ၵေႃႉ ပီထီႉသွင် 200 ပီထီႉသၢမ် 400 ၼႃႇ ပီထီႉႁႃႈ ပီထီႉႁူၵ်း တေႃႇၶႃႈ ပေႃးယၢမ်ႈလႆႈ ပီႈၼွင်ႉတႆးမႃးႁဵတ်းဝတ်းတၢင်းၶၢၼ်ႉႁႂ်ႈ 1400 ၵေႃႉ မိူဝ်ႈပဵၼ်ပၢင်တိုၵ်းယူႇၼႂ်းမိူင်းတႆးၼၼ်ႉ ၵူၼ်းမိူင်းတႆးလႅၼ်ႈၶဝ်ႈမႃးမိူင်းထႆးၶႃႈၼေႃႈ။ တေႃႇၶႃႈ ပေႃးတဵမ်ထူၼ်ႈၵူႈလွင်ႈလွင်ႈၼႃႇ။ ၶႃႈတႄႉ ၶႃႈၶႂ်ႈလၢတ်ႈဝႃႈ ပိူင်တႅၵ်ႈမၼ်းၶႃႈၼေႃႈ ႁႂ်ႈမေႃၸႂ်ႉမီႇတီႇယႃႇႁေ ႁႂ်ႈဢဝ်တိုဝ်ႉတၢင်းၼၼ်ႉ မႃးပဵၼ်လၢႆးလႆႈၼၼ်ႉၼေႃႈ ဝိၵိတ်ႉပဵၼ်ဢူဝ်းၵၢတ်ႇၼၼ်ႉၼေႃႈ ဢဝ်တိုဝ်ႉတၢင်းဢၼ်ၵူႈလွင်ႈလွင်ႈၼၼ်ႉ မႃးပဵၼ်လၢႆးလႆႈၼႆႉ ၶႂ်ႈလၢတ်ႈၼႄပီႈၼွင်ႉဢူၺ်းၵေႃႉႁဝ်းၶဝ် ၸိူဝ်းဢၼ်မေႃတတ်းတေႃႇၶႅပ်းႁၢင်ႈ တတ်းတေႃႇဝီႇတီႇဢူဝ်ႇ ၼေႃႈ ႁဝ်းမႃးၸၢမ်းဢုပ်ႇၵၼ်တူၺ်းႁေ ပေႃးၶႂ်ႈႁဵတ်းတူဝ်တႅၼ်းသၢႆငၢၼ်းၶႃႈၼႆ မိူၼ်ၼင်ႇၶႃႈႁၼ်လၢႆလၢႆၵေႃႉၶႃႈ ၼႂ်းမီႇတီႇယႃႇ မၢင်ၵေႃႉၼႆႉ ႁဝ်းတၵ်ႉၵႂႃႇႁႃၶဝ်ယူႇ ဢမ်ႇၸႂ်ႈဝႃႈႁဝ်းဢမ်ႇပၼ်တိုဝ်ႉတၢင်းၶဝ် ၶဝ်ပိၼ်ႇပၢႆႇဝႃႈ ၶဝ်ၶႂ်ႈၼွၼ်း ၶဝ်ၶၢၼ်ႉသုၵ်ႉသၵ်ႉၼႆဝႃႈ ၵေႃႉၼိုင်ႈ။ ၵေႃႉထီႉသွင် ႁဝ်းဝႃႈ ႁူဝ်ၶႆႈၼႃႇ ႁဵတ်းၵၢၼ်ၸိူဝ်းၼႆႉ တႃႇတေလႆႈငိုၼ်းၼႆႉ ၶဝ်ၸိူဝ်းၼႆႉၼႆႉ ၶဝ်ႁွင်ႉဝႃႈ သတိၵိတ်ႉၽေႃးၽဵင်းဝႃႈ ၶဝ်လူင်လင်မႃးၶၼၢတ်ႈ ၶဝ်ၶႂ်ႈပိူၼ်ႈႁူႉၸၵ်းၶဝ် ၶဝ်ဢမ်ႇၸႂ်ႈဝႃႈ ၵူႈၵေႃႉဢမ်ႇၶႂ်ႈမီးငိုၼ်းၼေႃႈ ပေႃးဢမ်ႇၶႂ်ႈမီးငိုၼ်း ၽႂ်ၵေႃႈဢမ်ႇမႃးႁဵတ်းၵၢၼ်ၼႂ်းမိူင်းထႆးႁေ မၢင်ၸိူဝ်းႁဵတ်းၵၢၼ်ယဝ်ႉ ဢမ်ႇၵႃး ဢမ်ႇပႆႇသိုဝ်ႉထီႇသိုဝ်ႉၶႄႇပႃး ၸႃႉၵႂႃႇၸိူဝ်းၼႆႉၵေႃႈမီးၼႃႇ။ ၵွပ်ႈပိူဝ်ႈၼၼ်လႄႈ တႃႇတေႁဵတ်းၵၢၼ်ၸိူဝ်းၼႆႉၼႃႇ ၶဝ်ဢမ်ႇပႆႇပိုတ်ႇတိုဝ်ႉတၢင်းလွင်ႈယုမ်ႇၸႂ် ၶဝ်ၵူဝ်လူႉၵူဝ်သုမ်း မိူၼ်ၸိူင်ႉၶႃႈၼႆႉ ၶႃႈပိုတ်ႇလွင်ႈယုမ်ႇၸႂ်မႃး ဢၼ်ပဵၼ်ပီႈၼွင်ႉဢူၺ်းၵေႃႉ ၽူႈသူင်ႇၵၢၼ်ၶႃႈၼႆႉၼႃႇ ယၢမ်ႈမီးထိုင် 45 ၵေႃႉ ယဝ်ႉၵေႃႈ 45 ၵေႃႉၼႆႉ ပီၼႆႉၶႃႈမီး 17 ၵေႃႉၵူၺ်းၶႃႈ ၽူႈသူင်ႇၵၢၼ်ၶႃႈၼႃႇ ပႃးတဵမ်ဢၼ်သွင်သိပ်းၵေႃႉၶိုၼ်ႈ တေႃႇပေႃးထိုင် 100 ၵေႃႉ 200 ၵေႃႉၸိူဝ်းၼႆႉ ယွၼ်ႉပိူဝ်ႈသင်လႄႈ ႁႂ်ႈမီးၵႂႃႇၶၼၢတ်ႈၵူၺ်းၼႆ ၵွပ်ႈပိူဝ်ႈဝႃႈ ၵူၼ်းႁဝ်းၵူႈၵေႃႉၵူႈႁႃတၢင်းဢွၵ်ႇ ၵူႈၶႂ်ႈႁႃတၢင်းမၢၵ်ႈမီးၸႃႉ။ တၢင်ႇတီႈလႆႈၼမ်ၵႂႃႇသူင်ႇတူၺ်း ၵမ်းၼႆႉ တၢင်ႇတီႈသမ်ႉလႅၼ်ၵမ်းၵဝ်ႇၼႆ ၶိုၼ်းပဵၼ်ႇမႃး ၶႃႈၵေႃႈႁပ်ႉၶိုၼ်းတႄႉတႄႉ ၸိူဝ်းၶႃႈၽိုၵ်းၵၢၼ်ၶိုၼ်ႈမႃးၼၼ်ႉၼႃႇ ၶႃႈဢမ်ႇဝႃႈၶႃႈဢမ်ႇႁပ်ႉ။ ၵမ်းၼႆႉ ပေႃးလၢတ်ႈတေႃႇၶႃႈပွတ်းပွတ်းၼႆ ၶႃႈၵေႃႈ ၸၢမ်းတူၺ်း ပီၼႃႈမႃး ၸၢမ်းၵႂႃႇသူင်ႇပိူၼ်ႈတူၺ်း ပေႃးဝႃႈသူင်ႇပိူၼ်ႈမိူၼ်ၼင်ႇၸၢႆး ၸင်ႇၵွႆႈၶိုၼ်းပဵၼ်ႇမႃးၼႆ ၶဝ်ၵေႃႈၸၢမ်းၵႂႃႇႁႃတူၺ်းယူႇ။ ဢၼ်ၸိူဝ်းပဵၼ်ႇမႃးၵေႃႈမီး ဢၼ်ၸိူဝ်းဢမ်ႇပဵၼ်ႇမႃးႁေၵေႃႈမီးၼႆၼေႃႈ။ ဢၼ်ပိူင်လူင်မၼ်းတႄႉ ၶႃႈၶႂ်ႈလၢတ်ႈဝႃႈ ပီႈၼွင်ႉတႆး တီႈဢၼ်လုၵ်ႉတီႈမိူင်းတႆးမႃးသေ မႃးႁဵတ်းၵၢၼ်မိူင်းထႆး ပေႃးၶႂ်ႈယူႇၸၢမ်းတူၺ်း ၵုမ်ႇပၼီႇႁဵတ်းဝတ်းႁဵတ်းဝႆႉၼႆၼေႃႈ ႁႂ်ႈၵပ်းသိုပ်ႇၶႃႈမႃးတူၺ်း။ တႃႇတေႁဵတ်းၵၢၼ်ၸိူင်ႉၼႆၼႆႉ ၼိုင်ႈ တေလႆႈမီးလွင်ႈသိုဝ်ႈယူဝ်း ယဝ်ႉၵေႃႈ တေလႆႈႁဵတ်းၸွမ်းလွင်ႈမၢၼ်ႇမႅၼ်ႈၶႃႈၼေႃႈ။ ႁဵတ်းၸွမ်းလွင်ႈသိုဝ်ႈယူဝ်းၸိူင်ႉႁိုဝ်ၼႆ မိူၼ်ၼင်ႇပုင်ႇတႅၵ်ႈၵႃႈဝတ်းၼႆႉ ႁဝ်းၶႃႈၵဵပ်းတၢင်းၼွၵ်ႈ 8,100 ပီႈၼွင်ႉၶဝ်လႆႈမႃးသူင်ႇႁဝ်း 7,000 7,100 ၼႆႉ 7,200 ၼႆႉ ၼၼ်ႉၼေႃႈ မၼ်းတေမီးၸိူင်ႉၼႆ။ ယဝ်ႉၵေႃႈ ပုင်ႇတႅၵ်ႈ ပီႈၼွင်ႉၶဝ်လႆႈဢူၺ်း လႆႈလုၵ်ႈၶႃႉမႃးပၢၵ်ႇၼႆႉ တေလႆႈမႃးသူင်ႇႁဝ်းၵႃႈႁိုဝ်ၵွၼ်ႇ။ ယဝ်ႉၵေႃႈ ငိုၼ်းၵမ်းသွင်မႃး တေလႆႈမႃးသူင်ႇၵႃႈႁိုဝ်ၼႆႉ တေလႆႈမီးၸိူင်ႉၼၼ်။ ပေႃးမီးၸိူင်ႉၼၼ်ၼႆႉ ၵၢၼ်ဢၼ်တေၶိုပ်ႈၼႃႈ ဢၼ်တေၵႂႃႇတၢင်းၼႃႈၼႆႉ မၼ်းၵႂႃႇလႆႈၵႆ ၵႂႃႇလႆႈယၢဝ်းၼႃႇ။ တေလႆႈမီးလွင်ႈႁဵတ်းၵၢၼ်ၸွမ်းၵၼ်သိုဝ်ႈယူဝ်း။ မၼ်းၸၢင်ႈၵႂႃႇၵဵပ်းလုၵ်ႈၶႃႉၵေႃႈလီၼေႃႈ။ ၼၼ်ႉတႄႉ ႁဝ်းမေႃလၢတ်ႈၵႂႃႇ ႁဝ်းၵဵပ်းလုၵ်ႈၶႃႉၵႃႈၼၼ်ႉၵေႃႈၼေႃႈ။ ယဝ်ႉၵေႃႈ ထႅင်ႈလွင်ႈၼိုင်ႈ ၵဵပ်းလုၵ်ႈၶႃႉယဝ်ႉ လုၵ်ႈၶႃႉၸၢႆႇၵႃႈႁိုဝ် တေလႆႈတႅမ်ႈလႆႈမၢႆဝႆႉၼႆ။ ပေႃးႁဵတ်းၵၢၼ်ၸိူင်ႉၼႆၼႆႉ မီးလွင်ႈတၢင်းၶိုၼ်ႈယႂ်ႇမႂ်ႇသုင် ႁူဝ်ပၢၵ်ႇတဵမ်ၼေႃႈ။ မိူၼ်ၼင်ႇၶႃႈၼႆႉ ၶႃႈမႃးယူႇၵုမ်ႇပၼီႇၼႆႉ ၶၢဝ်းတၢင်း 14 ပီၼႆႉ ပေႃးဝႃႈၵိၼ်ငိုၼ်းလိူၼ်ၵူၺ်းၼႆ ၶႃႈႁတ်းလၢတ်ႈ ႁူဝ်ပၢၵ်ႇတဵမ် ၶႃႈဢမ်ႇတဵမ်ထူၼ်ႈလႆႈ မိူၼ်ၼင်ႇမိူဝ်ႈလဵဝ် ၼႂ်းၸၢတ်ႈပၢၼ်ၵူၼ်းၼႆႉ ႁူဝ်ပၢၵ်ႇတဵမ်ၼႆႉ ၶႃႈယူႇၼႂ်းမွၵ်ႈ 65% ၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ၶႂ်ႈၽၢၵ်ႇလၢတ်ႈၼႄ ပီႈၼွင်ႉဢူၺ်းၵေႃႉႁဝ်းၶဝ် ၸိူဝ်းဢၼ်ႁူႉလိၵ်ႈႁူႉလၢႆးႁေ မေႃလဵၼ်ႈၶွမ်ႇပိဝ်ႇတႃႇ မေႃတတ်းတေႃႇဝီႇတီႇဢူဝ်ႇၸိူဝ်းၼႆႉ ႁႂ်ႈဝႆႉၸႂ်ၸၢမ်းတူၺ်းႁေ ဢဵၼ်ၵေႃႉပိူၼ်ႈ။ ပေႃးဢဵၼ်ၵေႃႉပိူၼ်ႈၼႆ မိူၼ်ၸိူင်ႉႁႂ်ႈပိူၼ်ႈသွၼ်ၵၢၼ်ၸဝ်ႈၵဝ်ႇႁေ ၸဝ်ႈၵဝ်ႇၵေႃႈႁဵတ်းၵၢၼ်မၼ်းပိူၼ်ႈႁေ တၢင်းႁဵတ်းၵၢၼ်သုၼ်ႇတူဝ်ႁေၼႆ ၸဝ်ႈၵဝ်ႇတေမၢၵ်ႈမီးလီ ႁူဝ်ပၢၵ်ႇတဵမ်ၼႆ။ ၶႃႈတႄႉ ၶႃႈၶႂ်ႈဢဝ်ဝီႇတီႇဢူဝ်ႇဢၼ်ၼႆႉသေလႄႈ ၽၢၵ်ႇလၢတ်ႈၼႄပီႈၼွင်ႉဢူၺ်းၵေႃႉႁဝ်းၶဝ် ဢၼ်ၼႂ်းၾဵတ်ႉပုၵ်ႉ ယူႇထုပ်ႉ တိၵ်ႉတွၵ်ႉ တင်းသဵင်ႈၼေႃႈ။ ၵူၺ်းၵႃႈ လီႁိုဝ်ဢမ်ႇလီႁိုဝ်ၼႆ ဢဝ်ႁႂ်ႈၵႂႃႇထွမ်ႇတူၺ်း ဝူၼ်ႉတူၺ်းၼေႃႈ။ ယဝ်ႉၵေႃႈ ၸၢမ်းႁဵတ်းၵေႃႉပိူၼ်ႈတူၺ်းၼႆ ႁဝ်းၶႃႈတေလႆႈပဵၼ် ဢူၺ်းၵေႃႉၼႆႉ ႁူၺ်းၵေႃႉၼႆႉ တူၺ်းၵေႃႉၼႆႉ ႁဝ်းၶႃႈၸင်ႇတေလႆႈဢဵၼ်ၵေႃႉၵၼ် မိူဝ်းၼႃႈႁႃႈႁူၵ်းမႃးၼႆႉ။ မႃးၼင်ႇၶႃႈ မိူဝ်ႈလဵဝ်ၼႆႉ ၶႃႈၵေႃႈမီးတူဝ်တႅၼ်းဝႆႉယူႇ 17 ၵေႃႉၼေႃႈ။ ၵမ်းၼႆႉ ပေႃးဝႃႈႁဝ်းမႃးဢုပ်ႇၵၼ်တူၺ်း ႁဝ်းတေႁဵတ်းလႆႈႁႃႉ ဢမ်ႇႁဵတ်းလႆႈႁႃႉၼႆ ယူႇတီႈၼမ်ႉၵတ်ႉၸဝ်ႈၵဝ်ႇၼေႃႈ၊ ယူႇတီႈတၢင်းႁဵတ်းၸဝ်ႈၵဝ်ႇ။ ဢၼ်ၶႃႈမႃးလၢတ်ႈၼႆႉ ဢမ်ႇၸႂ်ႈၶျႄးလုၵ်ႈသူႉၶႃႈၼႃႇ။ ၵုမ်ႇပၼီႇႁဵတ်းဝတ်းႁဵတ်းဝႆႉႁေ ပဵၼ်တူဝ်တႅၼ်းၵုမ်ႇပၼီႇႁဵတ်းဝတ်းႁဵတ်းဝႆႉ။ ယဝ်ႉၵေႃႈ ၶႃႈႁပ်ႉၼႂ်းၵုင်းထဵပ်ႈလႄႈႁိမ်းႁွမ်းၵူၺ်း၊ မိူၼ်ၼင်ႇတၢင်ႇတီႈသီႇလႅၼ်ၼႆ ၶႃႈတေဢမ်ႇႁပ်ႉ။ ပေႃးဝႃႈပုင်ႇတႅၵ်ႈ ႁဝ်းၶႃႈႁႃၵိၼ်ၼႂ်းယူႇထုပ်ႉ ႁဝ်းၶႃႈႁႃၵိၼ်ၼႂ်းတိၵ်ႉတွၵ်ႉ ႁႃၵိၼ်ၼႂ်းၾဵတ်ႉ ႁဝ်းဢမ်ႇမီးဢီႈသင်တေလူင်းၼႆ ၶႂ်ႈမႃးဢဝ်ၶေႃႈမုၼ်း လွင်ႈဝတ်းဝႆႉတၢင်းၶႃႈ ႁႂ်ႈလူင်းၵႂႃႇ ၸၢၵ်ႈၵႂႃႇၸိူဝ်းၼႆႉၵေႃႈ ၶႃႈၵေႃႈပၼ်လူင်းၼေႃႈ။ ၵွပ်ႈပိူဝ်ႈၼၼ်လႄႈ ယွၼ်းဢဝ်ဝီႇတီႇဢူဝ်ႇႁူဝ်ၼႆႉသေ ၽၢၵ်ႇလၢတ်ႈၼႄပီႈၼွင်ႉဢူၺ်းၵေႃႉႁဝ်းၶႃႈ ၸိူဝ်းဢၼ် တႃႇတေပိုၼ်ၽႄႈၼႂ်းၾဵတ်ႉပုၵ်ႉ ယူႇထုပ်ႉ တႃႇတေႁႃငိုၼ်းၼႂ်းသူဝ်ႇသျႄႇ ၸၢၵ်ႈၵႂႃႇၸိူဝ်းၼႆႉ ယဝ်ႉၵေႃႈ တႃႇတေၶႂ်ႈပဵၼ်ၽူႈဢွင်ႇမၢၼ်ၼႂ်းသူဝ်ႇသျႄႇ။ ဢၼ်ၶႃႈလၢတ်ႈၵႂႃႇၼႆႉ ဢမ်ႇလႆႈလူင်းတိုၼ်းငိုၼ်းသေပျႃး ၵူၺ်းၵႃႈ ႁၢမ်ႈလႆႈၸႂ်ႉၵႃႈၼႅတ်ႉပႃးၼႆ ယႃႇပေလိုမ်းၸိူင်ႉၼၼ်ၼေႃႈ။ ၵွပ်ႈၼၼ်လႄႈ ယွၼ်းဢဝ်ဝီႇတီႇဢူဝ်ႇႁူဝ်ၼႆႉသေ ၽၢၵ်ႇလၢတ်ႈၼႄပီႈၼွင်ႉဢူၺ်းၵေႃႉႁဝ်း ၸိူဝ်းၶႂ်ႈဢဵၼ်ၵေႃႉႁဝ်း ၸိူဝ်းသူဝ်ႇသျႄႇမီႇတီႇယႃႇ ၵွပ်ႈပိူဝ်ႈ ယၢမ်းၶၢဝ်းယၢမ်းမိူဝ်ႈလဵဝ်ၼႆႉ ပိူၼ်ႈၸႂ်ႉသူဝ်ႇသျႄႇမီႇတီႇယႃႇသေ ႁႃငိုၼ်းၵႂႃႇၼႃႇ။ ၵွပ်ႈပိူဝ်ႈၼၼ်လႄႈ ၶႂ်ႈဢဝ်ဝီႇတီႇဢူဝ်ႇဢၼ်ၼႆႉ ၽၢၵ်ႇတွၼ်ႈပီႈၼွင်ႉဢူၺ်းၵေႃႉႁဝ်း ၵူႈၵေႃႉၵူႈၵူၼ်းၶႃႈၼေႃႈ။ မႂ်ႇသုင်ၶႃႈ။